မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈ ၵဵဝ်ႇၵပ်းလူၺ်ႈလွင်ႈၽႅၼ်ႇလိၼ်ဝႆ တီႈမိူင်းၸပၢၼ်ႇၼႆႉၶႃႈဢေႃႈ။ မိူဝ်ႈဝႃးၼႆႉၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆႁႅင်း တီႈမိူင်းၸပၢၼ်ႇ ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ ၽႅၼ်ႇလိၼ်ဝႆၼႂ်းမိူင်းၸပၢၼ်ႇၶႃႈ ၵေႃႈတေလႆႈဝႃႈ ႁၢဝ်ႈႁႅင်းဝႆႉယူႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းမွၵ်ႈ 4 မူင်းပၢႆ 27 မိၼိတ်ႉ ၵၢင်ၶမ်ႈ ႁူဝ်ၶမ်ႈၼေႃႈ ဢၼ်ၼႆႉပဵၼ်ၶၢဝ်းယၢမ်းၼႂ်းပိုၼ်ႉတီႈမိူင်းၸပၢၼ်ႇၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.1 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉၶႃႈ။ ဝႆ 7.1 ၼႆႉၵေႃႈ သွၼ်ႇဝႃႈပဵၼ်ဢၼ်ႁၢဝ်ႈႁႅင်း ႁဵတ်းၸိူင်ႉၼႆၼေႃႈ။ သုၼ်ၵၢင်ၽႅၼ်ႇလိၼ်ဝႆတႄႉၵေႃႈ ပဵၼ်တီႈၸႄႈတွၼ်ႈၶူႇမႃႇမူဝ်ႇတူဝ်ႇ ၼိူဝ်ၵုၼ်ၶိဝ်းၶျူး တၢင်းပွတ်းတွၼ်ႈတႂ်ႈမိူင်းၸပၢၼ်ႇၼႆဢေႃႈ။ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းလူတ်ႉၾႆးတင်းမူတ်းၼိူဝ်ၵုၼ်ဢၼ်ၼႆႉ ႁူမ်ႈပႃးထိုင်လူတ်ႉၾႆးတၢင်းဝႆးသုင် ပိူဝ်ႈတႃႇၵူတ်ႇထတ်းလွင်ႈတၢင်း လွင်ႈႁူမ်ႇလူမ်ႈ လွင်ႈလွတ်ႈၽေးမၼ်း ႁဵတ်းၼႆဢေႃႈ။ ႁူင်းၾႆးၾႃႉၼိဝ်းၶလီးယႃး ပဵၼ်ႁိုဝ်ၽွင်ႈၶႃႈ။ ယူႇတီႈၾၢႆႇၶွမ်ႇပၼီႇၼႆႉၵေႃႈ ယိုၼ်ယၼ်ဝႃႈ ႁူင်းၾႆးၾႃႉၼိဝ်းၶလီးယႃး သဵၼ်ႇတႆး လႄႈ ႁူင်းၾႆးၾႃႉၼိဝ်းၶလီးယႃး ၵဵၼ်းၶၢႆး ၼႆၼၼ်ႉတႄႉၵေႃႈ ယင်းလွတ်ႈၽေးယူႇ ဢမ်ႇႁူပ်ႉထူပ်းႁၼ်လွင်ႈပႅၵ်ႇပိူင်ႈဢီႈသင်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉလွင်ႈသုမ်းၶႃႈၼေႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉ တီႈဢေႇမၼ်းၼႆႉ သွင်ၵေႃႉ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းၶဝ်ၼႆႉ ၵူၼ်ႇပင်းလူင်းမႃး တီႈၼႂ်းဝဵင်းယႅတ်ႉသိုဝ်ႇၶျီႇရူဝ်ႇ လႄႈ ၵူၼ်းဢၼ်ပဵၼ်ႁူဝ်ၸႂ်ၼႆႉၶႃႈၼႃႇ တီႈဝဵင်းၶူႇမႃႇမူဝ်ႇတူဝ်ႇၼႆဢေႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းသမ်ႉ မီး 300 ပၢႆၶႃႈ။ ၸိူဝ်းၶဝ်ၼႆႉတႄႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသဝ်းဝႆႉလၢႆလၢႆပိုၼ်ႉတီႈ ဢမ်ႇဝႃႈတေပဵၼ် ဝဵင်းၶူႇမႃႇမူဝ်ႇတူဝ်ႇ၊ ဝဵင်းယႅတ်ႉသိုဝ်ႇၶျီႇရူဝ်ႇ၊ ႁီႇသႃႇၵႃႇဝႃႇ လႄႈ ဢူဝ်ႇၵီႇ ၸိူဝ်းၼႆႉၶႃႈ။ ၵူၼ်းဢၼ်ႁၢႆလၢႆဝႆႉၼႆႉ မီးယူႇမွၵ်ႈ 30 ပၢႆထိုင် 40 ပၢႆ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉဢွၼ်ၵၼ်ၸွမ်းႁႃတူဝ်ယူႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉလွင်ႈသုမ်း တေႃႇတီႈယူႇတၼ်းသဝ်း လႄႈ ၶူဝ်းၶွင်ၼႆဢေႃႈ။ လႆႈႁူႉဝႃႈ ဢၼ်ပဵၼ်သုၼ်ၵၢၼ်ၵႃႉၵၢၼ်ၶၢႆၼႆႉ ၵူၼ်ႇပင်းလူင်းမႃးၶႃႈ။ ပိုၼ်ႉတီႈလႄႈ ဢၼ်ပဵၼ်ၶိူဝ်းၸၼ်ႉသွင် ၶွင်သုၼ်ၵၢၼ်ၵႃႉ ဢၼ်ၼႆႉ ဢၼ်မီးဝႆႉယူႇတီႈၼႂ်းဝဵင်းၶႃႇၶျိမႃႇၼႆႉ ၵူၼ်ႇပင်းလူင်းမႃး ႁေၵေႃႈ လႆႈႁူႉဝႃႈ မီးလွင်ႈၽူင်ႉတႅၵ်ႇ မီးၵႂၼ်းဢွၵ်ႇမႃး ၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၼႆႉ 54 ၵေႃႉ ဢၼ်ပဵၼ်ၵူၼ်းႁဵတ်းၵၢၼ် ဝႃႈၵူၼ်းဢၼ်မႃးဢႅဝ်ႇ ၼႂ်းသႅင်ႇၼႂ်းလၢၼ်ႉၼၼ်ႉၼႆႉၵေႃႈ မီးဝႆႉယူႇတီႈတၢင်းၼႂ်းမၼ်းၼၼ်ႉ ႁဵတ်းၸိူင်ႉၼႆၼႃႇ ၶၢင်ႉၶမ်ဝႆႉယူႇတီႈတၢင်းၼႂ်းမၼ်းၼၼ်ႉ ႁဵတ်းၼႆဢေႃႈ။ ႁိူၼ်းယေးဢၼ်လူႉၵွႆၵူၼ်ႇပင်းမႃးၼႆႉ မီးယူႇ 12 လင်ၼႆၶႃႈၼႃႇ။ ဢၼ်ၼႆႉပဵၼ်ႁိူၼ်းယေး ဢၼ်ၵူၼ်ႇပင်းလူင်းမႃးတင်းလင်ၼၼ်ႉၼႃႇ ဝႃႈၵူႈၵေႃႉ တင်းလင်ၼႆႉ တီႈဢေႇမၼ်းၼႆႉ 12 လင်ၼႆဢေႃႈ။ ယဝ်ႉၵေႃႈ ပွင်ႇၾႆး ႁူင်းၵၢၼ်ၶွမ်ႇပၼီႇ ၼိပ်ႉပွၼ်ႇၽေႇပႃႇၼႆႉ ဢၼ်မီးဝႆႉယူႇတီႈၼႂ်းဝဵင်းယႅတ်ႉသိုဝ်ႇၶျီႇရူဝ်ႇ ဢၼ်ၼႆႉၵေႃႈ ၵူၼ်ႇပင်းလူင်းမႃး ႁေၵေႃႈ ႁႂ်ႈမႃးတဵင်သႂ်ႇၵူၼ်းႁဵတ်းၵၢၼ် ၸိူင်ႉၼႆၶႃႈဢေႃႈ။ ၾႆးမႆႈလႄႈ ၶူဝ်ၵွႆၼႆၶႃႈဝႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈၶိုၼ်ႈ ၼႂ်းလၢႆလၢႆပိုၼ်ႉတီႈ မိူၼ်ၸိူင်ႉၼင်ႇ တီႈဝဵင်းယႅတ်ႉသိုဝ်ႇၶျီႇရူဝ်ႇ လႄႈ မတ်ႉသိုဝ်ႇပႃႇသေႇ ႁူမ်ႈပႃးထိုင် ၶူင်းသၢင်ႈၶူဝ်မၢင်တီႈၼႆႉၵေႃႈ ၵွႆၵူၼ်ႇပင်း ဝႃႈၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၾၢႆႇၾႆးၾႃႉရႃႇသီႇၸပၢၼ်ႇၼႆႉၵေႃႈ လႆႈဢွၵ်ႇပၼ်ၾၢင်ႉပၼ်တိူၼ်း ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ဢၼ်မီးဝႆႉယူႇတီႈၼိူဝ်ၵုၼ်ၶိဝ်းၶျူးၼႆႉၶႃႈ ႁႂ်ႈလႆႈဢွၼ်ၵၼ်ႁၢင်ႈႁႅၼ်း ၽွမ်ႉတူဝ်တၼ်း ႁပ်ႉမိုဝ်း aftershock ဝႆၸွမ်းတၢင်းလင် ဢၼ်ဝႃႈၼၼ်ႉၶႃႈ။ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆ ဢၼ်တီႈၸၢင်ႈမႃးၸွမ်းတၢင်းလင် ဢၼ်တၢင်းႁႅင်းမၼ်းပဵၼ်ၸၼ်ႉမၢႆ 5 ၶိုၼ်ႈၼိူဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းမီးတိုဝ်ႉတၢင်းၸၢင်ႈၵိူတ်ႇၶိုၼ်ႈၸွမ်းမႃး ၼႂ်းၶၢဝ်းၶိဝ်း 1 ထိုင် 2 ဝူင်ႈၼႆႉ ဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇၵျပၢၼ်ႇၼႆႉၶႃႈၼေႃႈ တၢင်ႇဝႆႉၼႆႉၶႃႈ။ ယဝ်ႉၵေႃႈ ႁုပ်ႈၶေႃႈမုၼ်းလူၺ်ႈ AI ၼႆႉၶႃႈၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢူဝ်ႈ ၽေးသၽႃႇဝ ဢၼ်ဝႃႈၼႆႉ ပွင်ႇၶႂ်ႈပဵၼ်မႃးၵေႃႈ ၵမ်းၵူၺ်းၶႃႈၼေႃႈ။ လီၵူဝ်ၼႃႇတႄႉတႄႉၼႆႉၶႃႈၼႃႇ။ ပိူၼ်ႈဝႃႈ ပေႃးဝႃႈ ၾူၼ်တေတူၵ်း လူမ်းတေမႃး လူမ်းလႅင်ႉလူင် ပေႃးမႃးတီႈၼၼ်ႈ တေမႃးတီႈၼႆႈၼႆၼႆႉ ဢၼ်ၼႆႉ ပိူၼ်ႈၸၢင်ႈႁူႉလႆႈဝႃႈ။ ၵူၺ်းၵႃႈဝႃႈ ပေႃးဝႃႈ ၽႅၼ်ႇလိၼ်ဝႆၼႆၼၼ်ႉတႄႉၵေႃႈ တႃႇတေႁူႉလႆႈၼၼ်ႉ မၼ်းယၢပ်ႇၼႃႇ ၸိူင်ႉၼႆဝႃႈၼႃႇ။ ဢေႃႈၶႃႈ ၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၼႆႉၶႃႈၼႃႇ ပီႈၼွင်ႉၶႃႈ တူၺ်းလူး ဢူဝ်ႈ ၽေးၽႅၼ်ႇလိၼ်ဝႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လီၵူဝ်လီၵၢၵ်ႇၼႃႇၶႃႈၼေႃႈ ပီႈၼွင်ႉႁဝ်းၶဝ် ၸင်ႇဝႃႈၸိူင်ႉၼႆၶႃႈ။ မိူဝ်ႈၵူႈပွၵ်ႈၼႆႉ ၽေးဢၼ်ၼႃႇ ၾူၼ်တူၵ်း ၼမ်ႉထူမ်ႈ ၼမ်ႉၼွင်းလႄႈ ၸိူင်ႉၼႆ ဢမ်ႇပေႃးလီၵူဝ်ၼေႃႈ။ မိူဝ်ႈလဵဝ်ၼႆႉ လီၵူဝ်ၼႃႇၼေႃႈ ၽႅၼ်ႇလိၼ်ဝႆဝႃႈ ၸိူင်ႉၼႆၼႃႇ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ။ ဢေႃႈ ၼႆႉမၼ်းမီးၶႅပ်းႁၢင်ႈထႅင်ႈ ၶႃႈႁဝ်းဢမ်ႇလႆႈၼႄၶႅပ်းႁၢင်ႈမူတ်းၶႃႈၼေႃႈ။ ဢၼ်တေယွၼ်းၼႄဢိတ်းၼိုင်ႈ ဢၼ်ၼႆႉ သဵၼ်ႈတၢင်းၼႆႉ ပီႈၼွင်ႉၶႃႈ တူၺ်းၶႃႈလူး ဢလူဝ်ႇ ၸွမ်းသဵၼ်ႈတၢင်းသၢႆတၢင်းဝႃႈ ၸွမ်းပၼ်းတၢပ်ႈလွႆဝႃႈ လႄႈၸိူဝ်းၼႆႉ ၼႆႉ ၶူဝ်ၵေႃႈၵွႆ ဢလူဝ်ႇလူဝ်ႇ ပေႃးမႅၼ်ႈမိူဝ်ႈၵႃးမီးဝႆႉယူႇၼႆ ႁႂ်ႈမၼ်းတေႁိုဝ်ၼၼ်ႉၼေႃႈ။ ၽေးၼေႃႈ ၽေးသၽႃႇဝ တူၺ်းလူး ပီႈၼွင်ႉႁဝ်းၶႃႈ တူၺ်းလူး သဵၼ်ႈတၢင်းၼႆႉ ၼေႃႈ ၶႂ်ႈပဵၼ်မႃးၵေႃႈ ၵမ်းၵူၺ်းၼေႃႈ ဢမ်ႇၸၢင်ႈဝႃႈတႅင်ႇဝၢင်းဢႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉႁေၼႆႉ ဢေႃႈ ၵမ်းၶႃႈၼႃႇ ၶၢဝ်ႇသႂ်ႇမႃးႁွမ်ဝႃႈ ၶႃႈမီးၶၢဝ်ႇ ဢေႃႈ မီးၶၢဝ်ႇႁူဝ်လဵဝ်ၶႃႈၼေႃႈ ၼႂ်းတွၼ်ႈၼႆႉ ၽေးသၽႃႇဝၼႆႉ ႁဝ်းၶႃႈဢုပ်ႇၵၼ်ႁႂ်ႈဢိတ်းၶႃႈၼေႃႈ။ ႁဝ်းတူၺ်းၶႅပ်းႁၢင်ႈၵႂႃႇၸွမ်းၵၼ်ၼေႃႈ။ ၽေးၽႅၼ်ႇလိၼ်ဝႆ ဢၼ်ဝႃႈၼၼ်ႉ မိူဝ်ႈၵူႈပွၵ်ႈၼႆႉ ပေႃးမၼ်းဝႆဢိတ်းဢိတ်းတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၼေႃႈ။ ပေႃးဝႃႈမၼ်းဝႆႁႅင်းၼႆ မၼ်းၵေႃႈ တိုၵ်ႉၶိုၵ်ႉႁႅင်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈ မိူဝ်ႈဝႃးၼေႃႈ မိူဝ်ႈဝႃးၼႆႉ ၶႃႈၵေႃႈလႆႈႁၼ်မႅၼ်ႈယူႇ ဢိတ်းဢိတ်းဢွတ်းဢွတ်း ၵဵဝ်ႇလူၺ်ႈလွင်ႈတီႈဝေႇၼေႇၸူႇဢေးလႃးၼၼ်ႉၶႃႈၼႃႇ။ တီႈဝေႇၼေႇၸူႇဢေးလႃးၼၼ်ႉၵေႃႈ ၺႃးၽေးသၽႃႇဝ ၺႃးၽေးၽႅၼ်ႇလိၼ်ဝႆႁၢဝ်ႈႁႅင်းၶႃႈၼေႃႈ။ မိူဝ်ႈလဵဝ်ၼႆႉ သဵၼ်ႈသၢႆမၢႆၵူၼ်း ဢၼ်လူႉသဵင်ႈသၢႆၸႂ်ၼႆႉၵေႃႈ မီးတင်းၼမ် ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းဝႃႈသင်ဝႃႈၸိူင်ႉၼႆၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ ၽေးသၽႃႇဝလႄႈ ၽေးပၢင်တိုၵ်း ဢၼ်လႂ်လီၵူဝ်။ ပေႃးဝႃႈႁဝ်းမႃးတူၺ်း ၽေးၽႅၼ်ႇလိၼ်ဝႆတီႈဝေႇၼေႇၸူႇဢေးလႃးၵေႃႈ ဢၼ်ၼၼ်ႉသမ်ႉပဵၼ်တီႈဝဵင်းၼေႃႈ ပဵၼ်တီႈဝဵင်းလူင်ၵူၼ်းၵိုၼ်းၼႃႇ ယဝ်ႉၵေႃႈ ႁိူၼ်းတိုၵ်းၼမ် ႁဵတ်းၸိူင်ႉၼႆ ဢၼ်ၼၼ်ႉၵေႃႈ မီးၵူၼ်းလူႉသဵင်ႈတင်းၼမ်။ ၵူၺ်းၵႃႈ လွင်ႈတၢင်းႁူဝ်ယႂ်ႇတႄႉ ၶႃႈဢမ်ႇလႆႈႁၢင်ႈႁႅၼ်းမႃးပႃး လွင်ႈၼၼ်ႉၼႆၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။